မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 8 လိူၼ်ထူၼ်ႈ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ သၢႆမွၵ်ႇႁွမ်တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉတႄႉ ႁူဝ်ၶေႃႈၼႆႉၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢလူဝ်း မၢၼ်ႇ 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 ၼႆၶႃႈၼေႃႈ။ ၵူၺ်းၵႃႈ မၢင်ၵေႃႉတႄႉ ဢလူဝ်း ၵူဝ်ၼႃႇ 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 ၼႆၼႃႇ။ ငူးၼႆႉ မၼ်းလိူင်ႇတႄႉၶႃႈ ပီႈၼွင်ႉႁဝ်း ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်း ဢိတ်းၼိုင်ႈၼႆၶႃႈဢေႃႈ။ ၶႃႈၼႆႉၵေႃႈ မီးၵူၼ်းၸၢႆးၵေႃႉၼိုင်ႈၶႃႈၼႃႇ ပီႈၼွင်ႉၶႃႈ။ မၼ်းၸၢႆးၼႆႉၵေႃႈ ႁေႃႈၵႃးယူႇႁင်းၵူၺ်းမၼ်းႁႂ်ႈၼႆၶႃႈၼႃႇ။ ယူႇယူႇၼႆႉၶႃႈ လႆႈႁူပ်ႉထူပ်းႁၼ်ငူးၶႃႈၼႃႇ။ ငူးၼႆႉ လိူၼ်ႈၵႂႃႇလိူၼ်ႈမႃးယူႇတီႈတၢင်းလင်မၼ်းၼၼ်ႉ ဝႃႈႁဵတ်းၸိူင်ႉၼႆဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 2023 ၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၵူၼ်းၸႂ်ႉၸိုဝ်ႈၾဵတ်ႉသ်ပုၵ်ႉ ဢၼ်ၼိုင်ႈ ဢၼ်မီးၸိုဝ်ႈဝႃႈ သူမ်လိတ်ႉ ၸၼ်လႅင် ၼႆၶႃႈၼေႃႈ လႆႈၽူတ်ႉသ်ဢၼ်ဝီႇတီႇဢူဝ်ႇၶလိပ်ႉၶႃႈ သွင်ၶလိပ်ႉၼႆၶႃႈၼေႃႈ။ ၼႂ်းဝီႇတီႇဢူဝ်ႇၶလိပ်ႉၼၼ်ႉၵေႃႈ လႆႈႁၼ်ငူးလိူမ် ငူးလိူမ် တူဝ်တၢင်းယၢဝ်းမၼ်းၼႆႉ မွၵ်ႈ 70 သႅၼ်ႇတီႇမႅတ်ႉ ၸိူဝ်းၼႆႉၼႆၶႃႈၼႃႇ လိူၼ်ႈၵႂႃႇလိူၼ်ႈမႃးယူႇတီႈတၢင်းလင်ၵူၼ်းႁေႃႈၵႃးမၼ်းၼၼ်ႉၼႆၶႃႈၼေႃႈ။ ၵႃးၶဝ်ၼႆႉတႄႉၵေႃႈ တေပဵၼ်ၵႃး ၶဝ်ႁွင်ႉဝႃႈ ၵႃးပိၵ်ႉဢပ်ႉၼႆၶႃႈၼႃႇ။ ၵူၼ်းႁေႃႈမၼ်းၼင်ႈၼႆႉၵေႃႈ တၢင်းလင်မၼ်းၼႆႉ မၼ်းတေမီးၵူၼ်းၼင်ႈလႆႈထႅင်ႈႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ တၢင်းလင်မၼ်းၼႆႉတႄႉၵေႃႈ ဢမ်ႇၸႂ်ႈၵူၼ်းၼင်ႈ ပဵၼ်ငူးယူႇဝႆႉၼႆၶႃႈၼႃႇ။ လိူၼ်ႈၵႂႃႇလိူၼ်ႈမႃးယူႇႁဵတ်းၸိူင်ႉၼႆၶႃႈၼႃႇ။ မၼ်းၸၢႆးလၢတ်ႈဝႃႈ တေလႆႈဝႃႈၸိူင်ႉႁိုဝ် ငူးၼႆႉ မၼ်းၶဝ်ႈမႃးမီးဝႆႉတီႈၼႂ်းၵႃးႁႄႉၼႆၶႃႈ။ ယဝ်ႉၵေႃႈ ၸဝ်ႈၼႃႈတီႈၶဝ် ပိူၼ်ႈၵေႃႈမႃးၸွႆႈမႃးထႅမ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ်ၵႂႃႇတီႈၸဝ်ႈၶွင်ၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ ဢၼ်ၸိုဝ်ႈႁွင်ႉဝႃႈ ၼၢႆးသူမ်လိတ်ႉၼႆၶႃႈ။ မၼ်းၸၢႆးလၢတ်ႈၼႄဝႃႈ မိူဝ်ႈၽွင်းတီႈဢၼ်မၼ်းၸၢႆးၶႃႈၼေႃႈ တိုၵ်ႉတေၶၢႆ ၼမ်ႉမၢၵ်ႇပၢဝ်ႉ ၼမ်ႉႁွမ် ယူႇတီႈၼႃႈႁၢၼ်ႉႁိမ်းတၢင်းၶႃႈၼေႃႈ။ မိူဝ်ႈၽွင်းတီႈတိုၵ်ႉၶၢႆယူႇၼၼ်ႉၼႆၶႃႈၼႃႇ ယူႇယူႇၵေႃႈ မီးၵူၼ်းႁေႃႈၵႃးလမ်းၼိုင်ႈ မႃးၵိုတ်းတီႈၼႃႈႁၢၼ်ႉႁေၵေႃႈ ႁိပ်ႈၼႅတ်ႈပိုတ်ႇၽၵ်းတူလူင်လူင်းၵႃးမႃး ပေႃးယဝ်ႉၵေႃႈ ႁွင်ႉသႅၼ်ႇယွၼ်းတၢင်းၸွႆႈထႅမ်ဝႃႈ မီးငူးယူႇဝႆႉတီႈၼႂ်းလူတ်ႉၼႂ်းၵႃးမၼ်းၼႆၶႃႈၼေႃႈ။ မၼ်းၵေႃႈတူၵ်းၸႂ်ႁႅင်းၼႃႇၼႆၶႃႈ။ ႁဵတ်းၼၼ်ႁေလႄႈၼႆ မၼ်းၸၢႆးၵေႃႈ ဢဝ်ထူဝ်းရသပ်းၼႆႉၶႃႈၼႃႇ ၵႂႃႇထၢႆႇႁၢင်ႈ ထၢႆႇဝီႇတီႇဢူဝ်ႇ ထၢႆႇၶလိပ်ႉဝီႇတီႇဢူဝ်ႇဝႆႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၸႅင်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် မႃးၸွႆႈမႃးထႅမ်မၼ်း မႃးၸွႆႈမႃးထႅမ်ၶဝ် ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉၶႃႈၼေႃႈ ၵေႃႈလႆႈၵႂႃႇထၢႆႇၶလိပ်ႉ ၵႂႃႇထၢႆႇဝီႇတီႇဢူဝ်ႇ ႁေၵေႃႈ ႁၼ်ဝႃႈငူးလိူမ်ၼႆႉၶႃႈၼႃႇ မၼ်းၵေႃႈ လိူၼ်ႈၵႂႃႇလိူၼ်ႈမႃးယူႇၼႂ်းၵႃးၼၼ်ႉၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၶတ်းၸႂ်မႃးၸွႆႈၵၼ် ယွပ်းႁေၵေႃႈ လွတ်ႈၽေးၶႃႈၼႃႇ မၼ်းလႆႈတၼ်းလႆႈသၵ်းၵူၼ်းႁဵတ်းၼႆၶႃႈ။ ဢေႃႈၶႃႈ ႁေလႄႈ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ် ဢၼ်ပဵၼ်ၸဝ်ႈၵႃးၼၼ်ႉၶႃႈၼေႃႈ ဝႃႈၵႂႃႇတီႈလႂ်မႃးတီႈလႂ် ႁဵတ်းၸိူင်ႉႁိုဝ်ၼႆၶႃႈ။ ၸဝ်ႈၵႃးၵေႃႈလၢတ်ႈဝႃႈ မႃးႁပ်ႉလုၵ်ႈဢွၼ်ႇႁူင်းႁဵၼ်းၼၼ်ႉၶႃႈၼေႃႈ။ မိူဝ်ႈၽွင်းတီႈႁေႃႈၵႃးယူႇၼၼ်ႉၼႆၶႃႈၼႃႇ ၵေႃႈလႆႈႁၼ်ငူးၶႃႈၼေႃႈ လိူၼ်ႈၵႂႃႇလိူၼ်ႈမႃးယူႇတီႈတၢင်းလင်ၵႃးၶႃႈ။ ၵမ်းၼၼ်ႉလႄႈ မၼ်းၸၢႆးၵေႃႈ ႁိပ်ႈၼႅတ်ႈၵိုတ်းၵႃး ႁေၵေႃႈ ယွၼ်းတၢင်းၸွႆႈထႅမ်ပိူၼ်ႈၼႆၶႃႈ။ ဢေႃႈ ၵၢမ်ႇလီတႄႉတႄႉၶႃႈၼႃႇ တီႈဢၼ်ငူးၼႆႉ ဢမ်ႇလႆႈသၵ်းမၼ်းၸၢႆးလႄႈ ဢမ်ႇတၼ်းလႆႈသၵ်းလုၵ်ႈဢွၼ်ႇႁူင်းႁဵၼ်းႁဵတ်းၼၼ်ၶႃႈၼေႃႈ။ ပေႃးဝႃႈမႃးတူၺ်းၵႃးလမ်းၼႆႉတႄႉၵေႃႈ ပဵၼ်ၵႃးတီႈႁပ်ႉသူင်ႇလုၵ်ႈဢွၼ်ႇႁူင်းႁဵၼ်းၼႆႉ မၼ်းၵေႃႈပဵၼ်လွင်ႈတီႈလီမႆႈၸႂ်တႄႉတႄႉၼၼ်ႉၶႃႈၼႃႇ။ ပေႃးဝႃႈလုၵ်ႈဢွၼ်ႇမႃးၶီႇၼႆ ဢမ်ႇသင်ႇထုၵ်ႇ ပေႃးယၢဝ်းငူးၶူပ်းၵႂႃႇလူး သမ်ႉတေပဵၼ်ႁဵတ်းၸိူင်ႉႁိုဝ်ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးလႆႈၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ မၼ်းပဵၼ်လွင်ႈတီႈၸမ်တူဝ်ႁဝ်းၶႃႈတႄႉတႄႉၶႃႈၼႃႇ ပီႈၼွင်ႉႁဝ်း။ လုၵ်ႈဢွၼ်ႇမၢင်ၵေႃႉၼႆႉ လုၵ်ႈဢွၼ်ႇႁူင်းႁဵၼ်းမၢင်ၵေႃႉၼႆႉ ဢီႇၼႃႇ ၶဝ်တေၵႂႃႇႁူင်းႁဵၼ်းၼႆႉ ဢမ်ႇၸႂ်ႈသွၵ်းတိၼ်ၶဝ်ၼၼ်ႉ မၢင်ပွၵ်ႈမၢင်လႂ် ဢမ်ႇသင်ႇထုၵ်ႇၼႆ မၼ်းတေမီးငူးဢႃႇ မႅင်းၸလၢင်းဝႃႈၸိူင်ႉၼႆ မႃးၶူတ်းၶူၺ်ႇ မႃးယူႇဝႆႉတီႈၼႂ်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉဝႃႈ ႁႂ်ႈလႆႈသတိပႃးၶႃႈၼေႃႈ။ မိူဝ်ႈလုၵ်ႈပီႈၼွင်ႉႁဝ်းၶႃႈၼၼ်ႉ တေတိုဝ်းသွၵ်းတိၼ် တေၵႂႃႇႁူင်းႁဵၼ်းၼႆၵေႃႈ ပေႃးပဵၼ်လႆႈတႄႉၵေႃႈ တွႆႇ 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 တွႆႇႁေ ႁႂ်ႈႁဝ်းမၼ်ႈၸႂ်ဝႃႈ ၼႂ်းသွၵ်းတိၼ်ႁဝ်းၶႃႈၼၼ်ႉ မၼ်းဢမ်ႇမီးတူဝ်သတ်း ဢၼ်မီးၵွင်ႈယူႇသဝ်းဝႆႉယဝ်ႉၼၼ်ႉၼႆၶႃႈဢေႃႈ။ ႁေလႄႈ ပေႃးဝႃႈပီႈၼွင်ႉႁဝ်းၶႃႈ ၵႂႃႇၵိုတ်းလူတ်ႉဝႆႉ ၸွမ်းယုမ်းၸွမ်းယွမ်ႇလႄႈ ၸိူင်ႉၼႆၵေႃႈ ႁႂ်ႈလႆႈသတိပႃးၶႃႈၼႃႇ။ ႁဝ်းၵူဝ်ငူးၼႆႉ လိူၼ်ႈၶဝ်ႈယူႇဝႆႉတီႈၼႂ်းၵႃးႁဝ်း ႁဵတ်းၸိူင်ႉၼႆၼႆၶႃႈ။ ႁေလႄႈ ပေႃးဝႃႈပီႈၼွင်ႉႁဝ်းၶႃႈ တေၵႂႃႇလိုဝ်ႈၵႂႃႇၼွၼ်း တီႈၼႂ်းပႃႇၼႂ်းထိူၼ်ႇႁႃႉသင်ႁႃႉလႄႈ ၸိူင်ႉၼႆၼႆၵေႃႈ ႁႂ်ႈလႆႈဝႆႉၾၢင်ႉသတိပႃးၶႃႈၼေႃႈ။ ၵဵဝ်ႇၵပ်း ၵဵဝ်ႇၵပ်းလူၺ်ႈလွင်ႈတူဝ်သတ်း တူဝ်မီးၵွင်ႈၸိူဝ်းၼႆႉ ဢၼ်ၼႆႉၼႆႉၶႃႈ ၶႂ်ႈပၼ်ၾၢင်ႉထိုင် ဢူၺ်းၵေႃႉဢူၺ်းသေႇၶႃႈတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းလီၵူဝ်ၼႃႇၶႃႈၼေႃႈ။ ပေႃးဝႃႈမၼ်းပဵၼ်မႃးၼႆ မိူၼ်ၸိူင်ႉၶၢဝ်းသႂ်ႇမွၵ်ႇႁွမ် ၶၢဝ်းသႂ်ႇမွၵ်ႇႁွမ် ဢွၵ်ႇၶၢဝ်းတၢင်းၵႂႃႇမိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼႃႇ။ ယဝ်ႉၵေႃႈ ၶၢဝ်းတၢင်းႁဝ်းၼႆႉ ႁဝ်းသမ်ႉလႆႈၵႂႃႇယူႇၼႂ်းၸွမ်းပႃႇၸွမ်းထိူၼ်ႇၸွမ်းၼႃးၸိူင်ႉၼႆၶႃႈ။ ယဝ်ႉၵေႃႈ ၺႃးတူဝ်သတ်းၶူပ်းၶႃႈၼႆႉ တူဝ်သတ်းဢီႈသင်ၼႆႉ ဢမ်ႇႁူႉၶႃႈၼႃႇ မၼ်းၶူမ်ၼႃႇၶႃႈ ပီႈၼွင်ႉၶႃႈ။ ၶူမ်ၼႆႉ ၶူမ်ဝႃႈႁဵတ်းၸိူင်ႉၼႆၶႃႈၼႆႉ ၶူမ်ႁဵဝ်ၵေႃႈ မၼ်းၵေႃႈပဵၼ်ၼိူၼ်ႁဵဝ်ၵေႃႈ ၶႂၢၵ်ႈတိၵ်းတိၵ်းၶႃႈၼႃႇ။ ပေႃးဝႃႈႁဝ်းယၢႆႉၼႆ မၼ်းတေတိူဝ်းလႅင်ဢွၵ်ႇ လႅင်ဢွၵ်ႇ လႅင်ဢွၵ်ႇ ႁဵတ်းၸိူင်ႉၼႆဢႃႇ။ ယဝ်ႉၵေႃႈ မၼ်းဢမ်ႇၶႂ်ႈယၢႆႉတိၵ်းတိၵ်းၶႃႈၼႃႇ။ ပေႃးဝႃႈဢမ်ႇယၢႆႉၼႆၵေႃႈ ယုမ်ႇလႆႈၶႃႈ။ မၼ်းၶူမ်ႁႅင်းၼႃႇ ႁဵတ်းၸိူင်ႉၼႆဢႃႇ။ ပေႃးဝႃႈယၢႆႉၼႆၵေႃႈ ၼိူဝ်ႉၼႆႉ ပေႃးၶႂ်ႈလွၵ်ႇၼႃႇၼႃႇ ယဝ်ႉၵေႃႈ ဢၼ်တီႈမၼ်းလႅင်လႅင်ၼႆႉ မၼ်းတိုၵ်ႉၶႂၢၵ်ႈလူင်ယႂ်ႇမႃး လူင်ယႂ်ႇမႃး ႁဵတ်းၸိူင်ႉၼႆဢႃႇ။ ဢူဝ်ႈ လီၵူဝ်တႄႉတႄႉၶႃႈၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ ႁဝ်းၵေႃႈဢမ်ႇႁူႉဝႃႈ ႁဝ်းၺႃးမႅင်းဢီႈသင်ၶူပ်း ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းၶႃႈ တီႈတေၵႂႃႇၼႂ်းထိူၼ်ႇၼႂ်းပႃႇၼႂ်းႁူၺ်ႈၸိူင်ႉၼႆၵေႃႈ ႁႂ်ႈလႆႈၾၢင်ႉသတိပႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတူဝ်သတ်း ဢၼ်တီႈတေၸၢင်ႈၶူပ်းႁဝ်းၼႆၶႃႈၼႃႇ။ မၢင်ၵေႃႉၵေႃႈဝႃႈပဵၼ်ႁိူၵ်ႈႁႃႉ မၢင်ၵေႃႉပဵၼ်မႅင်းမူၼ်းၶမ်းႁႃႉ ႁဵတ်းၸိူင်ႉၼႆၼႆႉ ၵူၺ်းၵႃႈ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇႁူႉဝႃႈ မၼ်းပဵၼ်တူဝ်သတ်းဢၼ်လႂ်ၼႆၶႃႈၼႃႇ။ ၶူပ်း ၶၢဝ်းသႂ်ႇမွၵ်ႇႁွမ်ၼႆႉ ၺႃးၶူပ်းၼႆႉ မွၵ်ႈ 10 ၽွႆးပၢႆ ၸိူင်ႉၼႆၶႃႈၼႆႉ။ ဢလူဝ်း လူဝ်ႇဝႃႈႁိုဝ်ဝႃႈ ၶႂ်ႈဝႃႈၸိူင်ႉႁိုဝ်ဢိတ်းဝႃႈၼႃႇ ၺႃးမႅင်းၶူပ်းဢႃႇ ပီႈၼွင်ႉႁဝ်း။ ပေႃးဝႃႈမႃးဝူၼ်ႉၸိူင်ႉၼႆၼႆႉ ၶၢဝ်းသႂ်ႇမွၵ်ႇႁွမ်ၵေႃႈ ဝူၼ်ႉထိုင်ၶႃႈၼႃႇ မိူၼ်ၼင်ႇဝႃႈ ၵူၼ်းပၢႆႈၽေးၶႃႈၼေႃႈ ဢၼ်တီႈပိူၼ်ႈလႆႈပၢႆႈၽေး ယဝ်ႉၵေႃႈ လႆႈပၢႆႈလႆႈၼီယူႇ ၸွမ်းပႃႇၸွမ်းထိူၼ်ႇၼႆႉ ၶႅၼ်းတေထူပ်းတၢင်းယၢပ်ႇၽိုတ်ႇ ၸိူင်ႉႁိုဝ်ၵႃႈႁိုဝ် ႁဵတ်းၼၼ်ၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈယူႇၼႂ်းပႃႇၼႂ်းထိူၼ်ႇဝႃႈသင်ဝႃႈၸိူင်ႉၼႆၼႆ မၼ်းၵေႃႈႁဵတ်းႁႂ်ႈမိုတ်ႈၵၼ် ယဝ်ႉၵေႃႈ ဢမ်ႇၶူပ်းႁိုဝ်ၼေႃႈ ၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႈယုမ်ႇယမ်ဝႃႈ ၵူၼ်းတီႈဢၼ်ပိူၼ်ႈၵႆႉၵႆႉလႆႈၵႂႃႇတႄႉၵေႃႈ ပိူၼ်ႈၵေႃႈတေမီးလွၵ်းလၢႆးၵႅတ်ႇၵင်ႈမၼ်းၶႃႈၼေႃႈ ဝႃႈၼင်ႇႁဵတ်းႁိုဝ်လႄႈ ၼင်ႇႁိုဝ်တေဢမ်ႇၺႃးမႅင်းၶူပ်းဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉ ယိၼ်းၸူမ်းယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼႃႇ။ မႂ်ႇသုင်ၶႃႈ။